မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ပီႈၼွင်ႉယွၼ်းမႃး ၶႂ်ႈၸႂ်ႉမၢႆၽူင်းလီ မီးငိုၼ်းငၢႆႈ။ မၢႆၽူင်းလီ မီးငိုၼ်းငၢႆႈၼႆႉ ၸိူင်ႉႁိုဝ်လႃႇ မီးငိုၼ်းၼႆႉၼႃႇ၊ သိုဝ်ႉၸိူင်ႉႁိုဝ်လီလႃႇ ၵေႃႈဢဝ်မႃးတၢင်ႇပျႃးၼႄ။ ပေႃးဝႃႈၵႂႃႇသိုဝ်ႉၼႆၵေႃႈ ဢဝ်ၵႃႈၼႆႉၼိုင်ႈၵေႃႈလႆႈၶႃႈၼႃႇ၊ ဢဝ်ၵႃႈၼႆႉၼိုင်ႈၵေႃႈလႆႈၶႃႈ။ ဢၼ် ပေႃးၵႂႃႇသိုဝ်ႉၼႆ ႁႂ်ႈလႆႈတူဝ်ဢၼ်လုင်းသြႃႇတႅမ်ႈဝႆႉၼႆၵေႃႈ ၶႅမ်ႉဢဝ်ၶႃႈ။ ပေႃးဝႃႈ 08 ပွင်ႇဝႃႈ ႁတ်းႁၢၼ်ၼႆၶႃႈ။ 08 ၼႆႉ ပွင်ႇဝႃႈ ႁတ်းႁၢၼ်၊ 8 ၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ။ ယဝ်ႉၵေႃႈ ပေႃးဝႃႈ 89 မႃးယူႇၸွမ်းၵၼ် ပေႃးၼႆ ပွင်ႇဝႃႈ ပဵၼ်ၶုၼ်ႁေႃၶမ်းပိူၼ်ႈ၊ 89 ၼႆႉ ပဵၼ်ၶုၼ်ႁေႃၶမ်းပိူၼ်ႈ၊ ပဵၼ်ၸဝ်ႈ ပဵၼ်ၸွမ်ပိူၼ်ႈ၊ ပဵၼ်ၶုၼ်ႁေႃၶမ်းပိူၼ်ႈၶႃႈ 89 ၼႆႉ။ ပေႃးဝႃႈ ၽႂ်ၸႂ်ႉ 89 98၊ 89 98 ၼႆၵေႃႈ ႁႅင်းၸႂ် ထၢတ်ႈၸႂ် ၵႅၼ်ႇၶႅင်၊ ၸႂ်ဢမ်ႇလဵၵ်ႉ ၸႂ်ဢမ်ႇလဵၵ်ႉ ၸႂ်ဢမ်ႇလဵၵ်ႉဢမ်ႇၼွႆႉၼႃႇ၊ ပဵၼ်ၵူၼ်းၸႂ်ႁတ်း ပဵၼ်ၵူၼ်းၸႂ်ထိုင် ပဵၼ်ၵူၼ်းၸႂ်ယႂ်ႇ ပဵၼ်ၵူၼ်းၸႂ်ယႂ်ႇၸႂ်တူဝ်း ပဵၼ်ၵူၼ်းၸႂ်ယႂ်ႇၸႂ်တူဝ်း ပဵၼ်ၵူၼ်းၸႂ်ယႂ်ႇၸႂ်ထိုင် လႄႈဝႃႈ ထၢတ်ႈၸႂ်လီ ထၢတ်ႈၸႂ်ၵျႃႉ ထၢတ်ႈၸႂ်ၶႅမ်ႉၼေႃႈ။ 98 89 ၼႆႉ ပေႃးမႃးတူၺ်း ၵဝ်ႈသွင်တူဝ် ပေႃးၼႆ ၵဝ်ႈသွင်တူဝ်ၼႆႉ ပိူၼ်ႈဝႃႈ ၼႂ်းမဵဝ်းထွတ်ႈမဵဝ်းမျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ပႂ်ႉပႃးႁဝ်းၼႃႇ ၵဝ်ႈသွင်တူဝ်ၼႆႉ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ၵုင်ႇသြႃႇသမႃးၸဝ်ႈၵျေးၸူး ၵုင်ႇၸဝ်ႈလီၽီမျၢတ်ႈ ၵုင်ႇၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၸဝ်ႈၼမ်ႉၸဝ်ႈလိၼ် ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၸဝ်ႈၽႃႉ ၸဝ်ႈၽႃႉ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၶုၼ်သိၵျႃး ၶုၼ်ၽီၶုၼ်သၢင် ပိူၼ်ႈပႂ်ႉပႃးပၼ်ၼႆၶႃႈဝႃႈ။ 99 ၼႆႉၼႃႇ မၼ်းပဵၼ်တူဝ်ၼပ်ႉ ၵဝ်ႈၼႆႉပဵၼ်ထၢတ်ႈၾႆးၶႃႈ၊ ၵဝ်ႈၼႆႉပဵၼ်ထၢတ်ႈၾႆး။ ၵူၼ်းႁဝ်းၶႃႈ ပေႃးဝႃႈ ပႅတ်ႇၼႆႉပဵၼ်ထၢတ်ႈၶမ်းၼႃႇ၊ ပႅတ်ႇၼႆႉပဵၼ်ထၢတ်ႈၶမ်း၊ ၵဝ်ႈၼႆႉပဵၼ်ထၢတ်ႈၾႆး။ ၵူၼ်းႁဝ်းၶႃႈ ပေႃးၵႂႃႇဝႆႈၽြႃးၼႆ ပိူၼ်ႈတႆႈတဵၼ်းသၢမ်တူၼ်ႈ တႆႈတဵၼ်းႁွမ်သၢမ်တူၼ်ႈၼႆႉ မၼ်းပဵၼ်ထၢတ်ႈၾႆး။ ပေႃးႁဝ်းၶႃႈၵႂႃႇယွၼ်းသူးသင်ၵေႃႈ တေလႆႈငၢႆႈ။ တူဝ်ၼပ်ႉၵေႃႈမိူၼ်ၵၼ်၊ တူဝ်ၼပ်ႉဢၼ်ၸႂ်ႉၼႂ်းမၢႆၽူင်း တူဝ်ၼပ်ႉ လူဝ်ႇလႆႈမီး 89 98 လူဝ်ႇလႆႈမီး 99 ၼႃႇ၊ မၼ်းတေပဵၼ်ၵူၼ်း ၸႂ်ယႂ်ႇၸႂ်တူဝ်း ၸႂ်ႁတ်းၸႂ်ႁၢၼ် ၸႂ်ငၢၼ်ၸႂ်လႅတ်း ဢမ်ႇၵူဝ်ၽႂ်ၼႃႇ။ ပေႃးႁဝ်းၵူဝ်ပိူၼ်ႈတဵၵ်းႁူဝ် ႁူဝ်ဢူၼ်ႈပိူၼ်ႈတဵၵ်း ႁူဝ်လဵၵ်းပိူၼ်ႈဝႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေၵူဝ်ၼႃႇ။ ပေႃးမီးၸႂ်ၵူဝ် ၼိုင်ႈၵူဝ်ၼိုင်ႈတၢႆ ၼိုင်ႈဢၢႆၼိုင်ႈလူမ်ႉ ယႃႇပေၵူဝ်လႃးလႃး။ ပေႃးၵူဝ်ၼႆ ႁႅင်းၵေႃႈ ဢမ်ႇၵိၼ်ပိူၼ်ႈလႆႈ။ ပေႃးၵူဝ်ၼႆ ယႃႇပေၵူဝ်ၼႃႇ။ ၵမ်းၼႆႉ မႃးထိုင် 96 ၼႃႇ။ 96 ၼႆႉ လႆႈငိုၼ်းလီ၊ 96 69 ၼႆႉ လႆႈငိုၼ်းလီ။ ပဵၼ်ၵူၼ်းဢၼ် တူဝ်ၵျေႃႇၸႂ်ၵျေႃႇ၊ ပဵၼ်ၵူၼ်းႁၢင်ႈလီ၊ ပဵၼ်ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း၊ ပဵၼ်ၵူၼ်းႁႃငိုၼ်းလႅတ်း၊ ပဵၼ်ၵူၼ်းႁႃငိုၼ်းငၢႆႈ၊ ပဵၼ်ၵူၼ်းဢၼ်လႆႈငိုၼ်းငၢႆႈၼႃႇ။ 96 69 ၼႆႉ ပဵၼ်ၵူၼ်းမေႃႁဵတ်းႁၢင်ႈႁဵတ်းၽၢင် ပဵၼ်ၵူၼ်းဢၼ်မေႃႁဵၼ်းႁူႉပိင်ႇၺႃႇတႃႇသေႇ ႁႃႁွမ်တၢင်းႁူႉသႂ်ႇတူဝ်သႂ်ႇၶိင်းတႃႇသေႇ။ ပေႃးၸိူင်ႉၼၼ် 69 ၵေႃႈလီတႄႉတႄႉ။ ၵမ်းမႃးတူၺ်းထႅင်ႈ 95၊ 95 59 ၼႆႉ မီးသတိၼႃႇ။ 95 59 ၼႆႉ မီးသတိၼႃႇ။ ပေႃးၵူၼ်းႁဝ်းၼႆႉ ပေႃးမီးသတိ ႁဵတ်းသင်ၵေႃႈၶႅမ်ႉဢႃႈ ပေႃးမီးသတိ။ ၵူၼ်းၼႆႉ ပေႃးဢမ်ႇမီးသတိၼႆႉ ႁဵတ်းသင်ၵေႃႈဢမ်ႇၶႅမ်ႉ။ ၵူၼ်းၼႆႉ ပေႃးမီးသတိ ႁဵတ်းသင်ၵေႃႈၶႅမ်ႉ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇလႆႈမီးသတိ ၸင်ႇဝႃႈဢဝ် 95 မႃးသႂ်ႇဝႆႉ။ 95 ၼႆႉ ပွင်ႇဝႃႈ သတိ မီးသတိ ဢမ်ႇလူင်ဢမ်ႇလိုမ်း မီးသတိ ဝီႇရိယ ၺၢၼ်ႇပိင်ႇၺႃႇ သတိ ၸိူဝ်းၼႆႉ ပေႃးၽႂ်မီးၵေႃႈၶႅမ်ႉ။ သဵမ်ႈၵႃႈၽွၼ်းလီမၼ်းၵေႃႈ 95 ၼႆႉၵေႃႈ ႁဵတ်းႁႂ်ႈၵူၼ်းႁဝ်းပဵၼ်ၵူၼ်းဢၼ်ၸႂ်လီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းဢၼ်မေႃပွႆႇဝၢင်း ၶႂၢင်းလွတ်ႈပၼ် ဢုပဵၵ်ႉၶႃႇ ပွႆႇဝၢင်းလႆႈ။ ပေႃးႁဝ်းမီး 95 59 ၼႆႉ ႁဝ်းတေပဵၼ်ၵူၼ်းဢၼ် ၸႂ်ဢမ်ႇတုၵ်ႉၶၼႃႇ ၸႂ်ဢမ်ႇတုၵ်ႉၶ။ 96 95 ၼႆႉ ယူႇလီၵိၼ်ဝၢၼ်ၼႃႇ ၵွပ်ႈပိူဝ်ႈဝႃႈ မေႃဝႆႉၸႂ် ပဵၼ်ၵူၼ်းဢၼ်ယူႇလီၵိၼ်ဝၢၼ် ပၢႆးယူႇလီၵေႃႈၶႅမ်ႉ ႁႅင်းၸႂ်ၵေႃႈၶႅမ်ႉ သတိပိင်ႇၺႃႇၵေႃႈလီ ၵၢၼ်ငိုၼ်းၵေႃႈၶႅမ်ႉၼႃႇ ၼႂ်း 96 95 ၼႆႉၼႃႇ။ ၵမ်းမႃးတူၺ်းထႅင်ႈ တွၼ်ႈထီႉသွင် တွၼ်ႈထီႉသွင်ၼႆႉၵေႃႈ 089 ပဵၼ်ၵူၼ်းဢၼ်ၸႂ်ယႂ်ႇၸႂ်တူဝ် ပဵၼ်ၵူၼ်းၸႂ်ႁတ်း ပဵၼ်ၵူၼ်းဢၵျၢမ်ႇယႂ်ႇၼေႃႈ။ ၵမ်းမႃးတူၺ်းထႅင်ႈ 639 ၼေႃႈ။ 639 ၼႆႉ ပေႃးမႃးၸူးၵၼ် 63 95 လႆႈဝႃႈပဵၼ်ၵူၼ်းဢၼ် ႁဵတ်းၵၢၼ်သင်ၵေႃႈဢွင်ႇ ႁဵတ်းၵၢၼ်သင်ၵေႃႈပေႉပိူၼ်ႈ ႁဵတ်းၵၢၼ်သင်ၵေႃႈ လႅတ်းလႅတ်းဝႆးဝႆး လႅတ်းလႅတ်းသႅဝ်းသႅဝ်း ပဵၼ်ၵူၼ်းဢၼ်မီးငိုၼ်းငၢႆႈ ႁႃငိုၼ်းငၢႆႈ ႁႃငိုၼ်းလႅတ်း ပၢႆးဝူၼ်ႉလႅတ်း တၢင်းလၢတ်ႈလႅတ်း တၢင်းႁဵတ်းလႅတ်း ပဵၼ်ၵူၼ်းႁဝ်းၼႆႉ ပေႃးဝႃႈလႅတ်းလႅတ်းသႅဝ်းသႅဝ်း ပေႃးၼႆၸိုင် ပေႃးလႅတ်းလႅတ်းသႅဝ်းသႅဝ်းၼႆ ႁဵတ်းသင်ၵေႃႈ ယူႇတီႈလႂ်ၵေႃႈၶႅမ်ႉ ၵႂႃႇတၢင်းလႂ်ၵေႃႈ ပိူၼ်ႈလူဝ်ႇ ၵူၼ်းလႅတ်း မႆႉဢမ်ႇလႅမ် ဢမ်ႇၸၢင်ႈပၵ်း ၵူၼ်းလၵ်း ဢမ်ႇမီးတီႈၸႂ်ႉ ၸွမ်းၼင်ႇၵႂၢမ်းပိူၼ်ႈဝႃႈၼၼ်ႉ ႁဝ်းၶႃႈလူဝ်ႇမီး 63 95 ပုၼ်ႈတႃႇလႅတ်းသႅဝ်း ပုၼ်ႈတႃႇလၵ်းလႅမ် ၼႆႉၵေႃႈပဵၼ် မီးငိုၼ်းမီးၶမ်း တူဝ်ၼပ်ႉမီးငိုၼ်းငၢႆႈ မီးငိုၼ်းမီးၶမ်းငၢႆႈ ႁႃငိုၼ်းလႆႈငၢႆႈ ႁႃငိုၼ်းလႆႈၼမ် ႁႃငိုၼ်းၵေႃႈလႅတ်း ပၢႆးဝူၼ်ႉၵေႃႈလႅတ်း တၢင်းႁဵတ်းၵေႃႈလႅတ်း ႁဵတ်းသင်ၵေႃႈပေႉပိူၼ်ႈ ႁဵတ်းသင်ၵေႃႈဢွင်ႇမၢၼ် ၼႃႈၵၢၼ်ၵေႃႈၶႅမ်ႉ ထၢတ်ႈၸႂ်ၵေႃႈၶႅမ်ႉၼေႃႈ။ ပေႃးမႃးတူၺ်းထႅင်ႈ 089 42895၊ 42895 ၼႆႉ ၵေႃႈပဵၼ်တူဝ်ၼပ်ႉဢၼ်လႆႈဝႃႈ မီးမဵတ်ႉတႃႇလီ မီးတၢင်းႁၵ်ႉလီ မဵတ်ႉတႃႇဢၸုၼ်းလီ။ 4224 ၼႆႉ ပွင်ႇဝႃႈ မဵတ်ႉတႃႇလီ ဢၸုၼ်းလီ တၢင်းလၢတ်ႈၵေႃႈၶႅမ်ႉ ပၢႆးဝူၼ်ႉၵေႃႈၶႅမ်ႉ တၢင်းႁဵတ်းၵေႃႈၶႅမ်ႉ။ ဢၼ်ၼၼ်ႉမၼ်းယူႇၼႂ်း 42၊ 4224 တၢင်းလၢတ်ႈၵေႃႈလီ တၢင်းဝူၼ်ႉၵေႃႈလီ တၢင်းႁဵတ်းၵေႃႈၶႅမ်ႉ မဵတ်ႉတႃႇၵေႃႈလီ ၵူၼ်းႁၵ်ႉၵေႃႈၼမ်။ ပေႃးမႃးတူၺ်း ၽွၼ်းလီ 4224 ၼႆႉ မၼ်းပႃးဝႆႉ ၼႂ်းမႁႃႇပုတ်ႈတႅင်ႇ၊ ၼႂ်းမႁႃႇပုတ်ႈတႅင်ႇၼႆႉ ဢၼ်တီႈ တူဝ်ၼပ်ႉဢၼ်ၶႅမ်ႉလိူဝ်ပိူၼ်ႈ ၶဝ်ၸဝ်ႈတေတႅမ်ႈဝႆႉဝႃႈ 15၊ 15 ၼႆႉ တူဝ်ၼပ်ႉလၵ်းလႅမ် မဵတ်ႉတႃႇလီ၊ 24 တၢင်းႁၵ်ႉလီ ငိုၼ်းလီ ပဵၼ်ၵူၼ်းလီႁၵ်ႉ၊ 36 ပဵၼ်ၵူၼ်း ဢၸုၼ်းႁႅင်း ဢၸုၼ်းလီ မဵတ်ႉတႃႇလီ။ 7၊ 8 ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းလၵ်းလႅမ်။ ၼႂ်းမႁႃႇပုတ်ႈတႅင်ႇၼႆႉ ၶဝ်တေတႅမ်ႈဝႆႉ တူဝ်ၼပ်ႉဢၼ်မႅၼ်ႈၵၼ် တေမီးယူႇသီႇတူဝ် 15၊ 24၊ 36၊ 78 လႆႈဝႃႈပဵၼ်ယူႇသီႇၵူႈ။ ပေႃးမႃးတူၺ်းတူဝ်ၼပ်ႉသီႇၵူႈၼႆႉ ဢၼ်ၼႆႉ ၼႂ်း 42၊ 24 ၼႆႉၵေႃႈ ပႃးၵႂႃႇၼႂ်းတူဝ်ၼပ်ႉဢၼ် ၼႂ်းၵူႈသီႇၵူႈၼၼ်ႉ လႆႈဝႃႈပဵၼ်တူဝ်ၼပ်ႉဢၼ်မီးၼႂ်းပေႇၼႂ်းၵျၢမ်းတႆးႁဝ်း တႄႇမိူဝ်ႈမိုၼ်ႇသိုၼ်းၵွၼ်ႇၼႃႇ တႄႇမိူဝ်ႈမိုၼ်ႇသိုၼ်းၵွၼ်ႇ ၵိုၵ်းမႃးသလႃႇတႆးႁဝ်း တူဝ်ၼပ်ႉ 24၊ 36၊ 78 ၼႃႇ။ တူဝ်ၼပ်ႉ 15၊ 24၊ 36၊ 78 ၼႆႉ ပဵၼ်တူဝ်ၼပ်ႉလီ ၵိုၵ်းၵပ်းၸပ်းမႃးၼႂ်းသလႃႇတႆးႁဝ်း ၼႂ်းမႁႃႇပုတ်ႈတႅင်ႇၵေႃႈလီ ၼႂ်းၸႃႇတိသရၺၢၼ်ႇၵေႃႈလီ ၼႂ်းၵျၢမ်းပိုၼ်းလေႃးၵ လွင်ႈတူၺ်း ပေႇတၢင်ႇၵလႃး ၵူႈလွင်ႈလွင်ႈၵေႃႈ ပႃးဝႆႉ။ တူဝ်ၼပ်ႉဢၼ်လီဢၼ်ဝႃႈၼၼ်ႉ ၶဝ်ႁွင်ႉဝႃႈ တူဝ်ၼပ်ႉမင်ႇၵလႃႇ။ တူဝ်ၼပ်ႉလီၸိူဝ်းၼၼ်ႉၵေႃႈ မီးၵႃႈလႂ်ၵေႃႈ ပၼ်ၽွၼ်းလီၼႃႇ ပၼ်ၽွၼ်းလီၵူႈတီႈ။ ပေႃးမၼ်းမီး 15၊ 24၊ 36၊ 78 မၼ်းၵေႃႈလီၵူႈတီႈ။ ၵူၺ်းၵႃႈ မိူဝ်ႈၼႆႉ ဢဝ်မႃးၼႄၼႆႉ ပႃးမႃးသွင်တူဝ် 36၊ 63 ဢၼ်လဵဝ်ၵၼ်၊ 42၊ 24 ဢၼ်လဵဝ်ၵၼ်ၼႃႇ။ ပေႃးမႃးတူၺ်းထႅင်ႈ တူဝ်ၼပ်ႉမိၵ်ႉသူၺ်ႇၵၼ်ၼႆၵေႃႈ သမ်ႉပႃးဝႆႉ 28 ၵေႃႈယင်းပႃး။ ၵွပ်ႈပိူဝ်ႈၸိူင်ႉၼၼ် ထႅဝ်ထီႉသၢမ်ၼႆႉ လႆႈဝႃႈ လီႁၵ်ႉၼႃႇ တူဝ်ၼပ်ႉလီႁၵ်ႉ တူဝ်ၼပ်ႉမဵတ်ႉတႃႇ ပၢႆသလိူဝ် မီးငိုၼ်းမီးၶမ်း သမ်ႉမဵတ်ႉတႃႇလီ မဵတ်ႉတႃႇလီ ၵူၼ်းႁၵ်ႉၼမ်ၼႆၼႃႇၼေႃႈ။ ၼႂ်းထႅဝ်ထီႉသၢမ်ၼႆႉ ငိုၼ်းၶမ်းၵေႃႈလိူင်ႇ ငိုၼ်းၶမ်းၵေႃႈၼမ် မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ဢမ်းၼၢတ်ႈပႃႇရမီႇၵေႃႈမီးၼေႃႈ။ တူဝ်ၼပ်ႉ 89၊ 98 ၼႆႉ မၼ်းမီးပွင်ႇဝႃႈ ဢမ်းၼၢတ်ႈပႃႇရမီႇၶႃႈဢေႃႈ။ တူဝ်ၼပ်ႉ 89 ဢမ်ႇၼၼ်ၵေႃႈ 98 ၼႆႉ ဢမ်းၼၢတ်ႈပႃႇရမီႇ။ တူဝ်ၼပ်ႉ 95 ၼႆႉတႄႉ ပဵၼ်တူဝ်ၼပ်ႉ မေႃဝႆႉၸႂ်ၼႃႇ ၸႂ်ဢမ်ႇတုၵ်ႉၶ ၺႃးလွင်ႈလႂ်ၵေႃႈ မေႃယူႇမေႃသဝ်း။ မေႃဝႆႉၸႂ် ႁဵတ်းႁႂ်ႈတူဝ်ၵျေႃႇၸႂ်ၵျေႃႇ ယဝ်ႉၵေႃႈ မေႃပွႆႇဝၢင်းၶႂၢင်းလွတ်ႈ လွင်ႈႁဝ်းတေဢမ်ႇလႆႈတုၵ်ႉၶၸႂ်ၼႃႇ ႁဝ်းတေမေႃဝႆႉၸႂ်။ ၵူၼ်းႁဝ်းၶႃႈ ပေႃးမေႃဝႆႉၸႂ် ၵေႃႈတေဢမ်ႇတုၵ်ႉၶၸႂ် ဢမ်ႇတုၵ်ႉၶတူဝ်။ မိူဝ်ႈဢၼ်ႁဝ်းမီးတူဝ်ၼပ်ႉလီ ၵေႃႈပဵၼ်ၶူဝ်းသွင်ႇလီ။ တူဝ်ၼပ်ႉၼႂ်းမၢႆၽူင်းၼႆႉ မၼ်းလမ်ႇလွင်ႈၼႃႇ။ ပေႃးဝႃႈမႃးတူၺ်း ၼႂ်းၼိဝ်ႉမိုဝ်းႁႃႈၼိဝ်ႉၼႆႉ ၼိဝ်ႉမိုဝ်းႁႃႈၼိဝ်ႉၼႆႉ ပိူၼ်ႈဝႃႈထၢတ်ႈႁႃႈထၢတ်ႈ မၼ်းၵေႃႈမီးထၢတ်ႈႁႃႈမဵဝ်း။ ပေႃးမႃးတူၺ်းၼႂ်းတူဝ်ၵူၼ်းႁဝ်းၶႃႈၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႃႈထၢတ်ႈသီႇပႃးၼႃႇ ပိူၼ်ႈႁွင်ႉဝႃႈထၢတ်ႈသီႇပႃး။ တေႃႈလဵဝ်ၼႆႉ ပဵၼ်ထၢတ်ႈႁႃႈပႃးယဝ်ႉ။ ၵေႃႈဝႃႈ ၽူင်းၼႆႉ မႃးယူႇၸွမ်းၵူၼ်းႁဝ်းၵူႈၵေႃႉ ၽူင်းၼႆႉ ယူႇၸွမ်းၵူၼ်းႁဝ်းၵူႈၵေႃႉလႄႈ ပဵၼ်ထႅင်ႈထၢတ်ႈဢၼ်ၼေႃႈ ၼႃႇ။ ဢမ်ႇမီး ဢမ်ႇယဝ်ႉ ဢမ်ႇမီး ဢမ်ႇပဵၼ် ဢမ်ႇပႆႇမီး ဢမ်ႇပႆႇယဝ်ႉ ဢမ်ႇပႆႇမီး ဢမ်ႇပႆႇပဵၼ် ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇတူဝ်ၼပ်ႉလီလီ မႃးယူႇဝႆႉ။ ပေႃးတူဝ်ၼပ်ႉလီ ၵေႃႈတေပၼ်ၽွၼ်းလီ၊ ပေႃးတူဝ်ၼပ်ႉဢၼ်ႁၢႆႉ ၵေႃႈတေပၼ်ၽွၼ်းႁၢႆႉ။ ယူႇတီႈဝႃႈ ႁဝ်းတေဢဝ်ၸူၼ်မႃးလဵင်ႉႁႃႉ ႁဝ်းတေဢဝ်မုၼ်ၸဝ်ႈမႃးလဵင်ႉႁႃႉၼႆ ႁဝ်းယူႇတီႈတူဝ်ႁဝ်းၵူၺ်း။ ပေႃးတူဝ်ၼပ်ႉလီ ပိူၼ်ႈဝႃႈဢဝ်မုၼ်ၸဝ်ႈမႃးလဵင်ႉဝႆႉ၊ ပေႃးတူဝ်ၼပ်ႉႁၢႆႉ ပိူၼ်ႈဝႃႈဢဝ်ၸူၼ်မႃးလဵင်ႉဝႆႉၼႃႇ။ ႁဝ်းတေဢဝ်ၸူၼ်မႃးယူႇၸွမ်းၼႂ်းႁိူၼ်းႁဝ်းၼႄႇ၊ ႁဝ်းတေဢဝ်မုၼ်ၸဝ်ႈမႃးယူႇၸွမ်းၼႂ်းႁိူၼ်းႁဝ်းၼႄႇၼႃႇ။ မီးတီႈႁဝ်းလိူၵ်ႈ။ တူဝ်ၼပ်ႉၵေႃႈမိူၼ်ၵၼ်၊ တူဝ်ၼပ်ႉဢၼ်ႁဝ်းၸႂ်ႉၼႂ်းမၢႆၽူင်းႁဝ်းၼႆႉ ပေႃးဝႃႈလီၼႆၵေႃႈ တေမႃးမႃးႁဝ်း ပၼ်ငိုၼ်းပၼ်ၶမ်းႁဝ်း ယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ၵူၺ်းၵႃႈ ပေႃးတူဝ်ၼပ်ႉဢမ်ႇလီၼႆၵေႃႈ တေမႃးသၢင်ႈပၼ်ႁႃႁဝ်း ပၼ်ႁဝ်းတုၵ်ႉၶ ပၼ်ႁဝ်းႁိူဝ်ႉ ပၼ်ႁဝ်းယၢပ်ႇ ပၼ်ႁဝ်းပဵၼ်ၽေး ပၼ်ႁဝ်းၺႃးၽေး ပၼ်ႁဝ်းယူႇဢမ်ႇလီ ပၼ်ႁဝ်းသုၵ်ႉသၵ်ႉ လွင်ႈသုၵ်ႉသၵ်ႉၵူႈမဵဝ်း လွင်ႈယၢပ်ႇၽိုတ်ႇၵူႈမဵဝ်း လွင်ႈႁိူဝ်ႉၵူႈမဵဝ်းၼၼ်ႉ မၼ်းယူႇတီႈၸဝ်ႈၵဝ်ႇတေႁဵတ်းဢဝ်ႁင်းၵူၺ်း။ ပေႃးၸဝ်ႈၵဝ်ႇ ပဵၼ်ၵူၼ်းတိုဝ်ႉ ၵူၼ်းတိုဝ်ႉဝႃႈ ၶႂ်ႈပဵၼ်သင်ၵေႃႈပဵၼ်ဢႃႈ၊ ပေႃးႁႃလူဝ်ႇယိၼ်းၵေႃႈပေႃးယဝ်ႉၼႆၵေႃႈ ႁဵတ်းၵေႃႉၸူၼ် ႁဵတ်းၵေႃႉၸူၼ်။ ၵူၺ်းၵႃႈ ပေႃးၸဝ်ႈၵဝ်ႇဝႃႈ ၶႂ်ႈလႆႈႁႂ်ႈလီ ၶႂ်ႈလႆႈႁႂ်ႈၵတ်းယဵၼ်ၶျၢမ်းသႃႇ မီးမင်ႇၵလႃႇလီ မီးငိုၼ်းမီးၶမ်း ပေႃးၼႆ လူဝ်ႇလႆႈလႅၵ်ႈ လူဝ်ႇလႆႈႁႃဢၼ်လီမၼ်းၸႂ်ႉ လူဝ်ႇႁႃဢၼ်လီၸႂ်ႉ လူဝ်ႇၼပ်ႉဢၼ်လီမၼ်း မၼ်းၵေႃႈတေၵႂႃႇတၢင်းၽၢႆႇဢၼ်လီ၊ တူဝ်ၼပ်ႉဢၼ်ႁၢႆႉ မၼ်းၵေႃႈတေၵႂႃႇတၢင်းၽၢႆႇဢၼ်ႁၢႆႉ။ မၼ်းၼႂ်းမိူင်းၵူၼ်းၼႆႉၵေႃႈ မၼ်းမီးၶၢဝ်ႁေလမ်ႁေၵူၺ်း၊ မၼ်းမီးႁေဢၼ်လီႁေတင်းဢၼ်ႁၢႆႉၼၼ်ႉၼႃႇ။ ၵူၺ်းၵႃႈ မၼ်းယူႇၵိုၵ်းၵမ်ႇၽႃႇၸွမ်းၵၼ်ၼင်ႇၵဝ်ႇယဝ်ႉၼႃႇ။ ဢၼ်လီတင်းဢၼ်ႁၢႆႉၼႆႉ ယူႇၵိုၵ်းၵမ်ႇၽႃႇၸွမ်းၵၼ်။ ၽႂ်တေလိူၵ်ႈႁဵတ်းၵေႃႉဢၼ်ႁၢႆႉ ၵေႃႈႁဵတ်းၵေႃႉဢၼ်ႁၢႆႉ၊ ၽႂ်တေလိူၵ်ႈႁဵတ်းၵေႃႉဢၼ်လီ ၵေႃႈလိူၵ်ႈႁဵတ်းၵေႃႉဢၼ်လီ။ ၼႂ်းတူဝ်ၼပ်ႉၼႆႉ တူဝ်ၼပ်ႉဢၼ်လီမၼ်းၼႆႉ မီးၼမ်ၼႃႇ။ တူဝ်ၼပ်ႉ 289၊ တူဝ်ၼပ်ႉ 789၊ တူဝ်ၼပ်ႉ 782၊ တူဝ်ၼပ်ႉ 635၊ တူဝ်ၼပ်ႉ 969၊ တူဝ်ၼပ်ႉ 5645။ တူဝ်ၼပ်ႉၸိူဝ်းၼႆႉ ပၼ်ၽွၼ်းလီ မီးငိုၼ်းမီးၶမ်း။ ၵူၺ်းၵႃႈ မၼ်းၸႂ်ႈဝႃႈ တေလႆႈမီးငိုၼ်းမီးၶမ်းပႆႇယဝ်ႉ လူဝ်ႇလႆႈမီးပိင်ႇၺႃႇၸွမ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ႁႃႈၼႆႉ ယႃႇပေလိုမ်းလႃးလႃး။ တူဝ်ႁႃႈၼႆႉ မၼ်းပဵၼ်ပိင်ႇၺႃႇ။ ၵေႃႈမီးပိင်ႇၺႃႇယဝ်ႉ သမ်ႉလူဝ်ႇလႆႈမီးၵူၼ်းႁူႉၸၵ်း။ ပေႃးၶႂ်ႈမီးၵူၼ်းႁူႉၸၵ်းၼမ် သမ်ႉလူဝ်ႇလႆႈမီးတူဝ်ၼိုင်ႈ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႃႇ။ တူဝ်ၼပ်ႉဢၼ်တေလၢတ်ႈထႅင်ႈတၢင်းၼႃႈ တေပဵၼ်တူဝ်ၼပ်ႉ ဢၼ်ၵူၼ်းၸႂ်ႉႁႂ်ႈလႆႈႁၼ်ၽွၼ်းလီမၼ်း။ ဢၼ်ၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉ 198 891။ ဢၼ်ၼႆႉ တူဝ်ၼပ်ႉပေႉတူဝ်ၼႃႇ။ ႁွတ်ႈထိုင် ၶဝ်ႈထိုင် ႁွတ်ႈထိုင် ၶဝ်ႈထိုင်လႆႈ ၵူႈၸၼ်ႉၵူၼ်း ၵူႈၸၼ်ႉထၢၼ်ႈ။ ၸိူဝ်းၼႆႉၵေႃႈ တေမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဢဝ်ၸႂ်ႉတိုဝ်းၵႂႃႇ။ ၵေႃႈတေလၢတ်ႈၵႂႃႇ ဝၼ်းဢိတ်းဝၼ်းဢွတ်းၼေႃႈ၊ ပေႃးဝႃႈ တူၺ်းၵႂႃႇၸွမ်းၵၼ် ပေႃးလၢတ်ႈဝၼ်းလဵဝ်ၵေႃႈ မၼ်းၼမ်ၼႃႇ။ တေဝႅင်ႇ တေမႃးၸႅၵ်ႇၽႄ ပဵၼ်တွၼ်ႈပဵၼ်တွၼ်ႈ ႁႂ်ႈလၢတ်ႈၵႂႃႇ ဝႆႉတၢင်းၼႃႈပဵၼ်ႁိုဝ် ဝႆႉတၢင်းလင်ပဵၼ်ႁိုဝ် ၸိူဝ်းၼႆႉ။ ယဝ်ႉၵေႃႈ တူၺ်းၸွမ်းၵၼ်ၵႂႃႇၶႃႈ။ သင်ဝႃႈ ႁဝ်းၶႃႈတူၺ်းၵႂႃႇ ဝၼ်းဢိတ်းဝၼ်းဢွတ်းၼႆၵေႃႈ သူၸဝ်ႈၵေႃႈ ၵၢၼ်ငၢၼ်းၵေႃႈဢမ်ႇလူႉ တေလႆႈတၢင်းႁူႉၸွမ်းၵၼ်ၵႂႃႇ။ ပုၼ်ႈတႃႇႁဝ်းၶႃႈ ယူႇၼႂ်းမိူင်းၵူၼ်း ႁႂ်ႈပေႃးမီးငိုၼ်းမီးၶမ်းၵၼ်ၵူႈၵေႃႉၶႃႈ။ သူၸဝ်ႈၵေႃႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ႁဝ်းၶႃႈၵေႃႈမိူၼ်ၵၼ် ယွၼ်းသူးႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ဢႃႇယုယိုၼ်းယၢဝ်းမိူၼ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် မႃးၵိူတ်ႇႁူပ်ႉၺႃး လုမ်ႈၾႃႉဢၼ်လဵဝ်ၵၼ် လႆႈယူႇႁူမ်ႈလုမ်ႈၾႃႉဢၼ်လဵဝ်ၵၼ် လႄႈ ၼင်ႇၵႃႈ ၽႂ်လႂ်မီးလွင်ႈလီၸိူင်ႉႁိုဝ်ၵေႃႈ ဢဝ်မႃးတၢင်ႇပျႃးလၢတ်ႈၼႄၵၼ် ႁႂ်ႈလႆႈၸႂ်ႉပဵၼ်ၽွၼ်းလီၼႃႇ။ ပေႃးမီးၽွၼ်းလီ ပေႃးမီးဢၵျူဝ်း ၵေႃႈလူဝ်ႇတၢင်ႇပျႃးၼႄၵၼ်ၼမ်ၼမ် ဢွၼ်ၵၼ်ႁဵတ်းၼမ်ၼမ် မၼ်းတေမီးၽွၼ်းလီၼမ်ၼမ်ၶႃႈ။ ႁၵ်ႉၵၼ်ၼမ်ၼမ် ၽွမ်ႉၵၼ်ၼမ်ၼမ် ၸွႆႈၵၼ် ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်တူဝ်ၼပ်ႉမႃးပၼ်ဝႆႉ သၢမ်ၵူႈၼေႃႈ။ သၢမ်ၵူႈၼႆႉၵေႃႈ လႆႈဝႃႈ ပဵၼ်တူဝ်ၼပ်ႉ ဢၼ်ၶဝ်တူၺ်းႁၼ်ဝႃႈ ၵိုင်ႇလီမီးပၼ် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်း လႆႈႁူႉ လႆႈၸႅင်ႈဝႃႈ သင်မီးၸိူင်ႉၼႆ လီၵျႃႉၼႆၼေႃႈ။ ပေႃးမီးၸိူင်ႉၼႆ တေလီတႄႉတႄႉၼႆၶႃႈၼေႃႈ။ မီးငိုၼ်းမီးၶမ်း မီးပိင်ႇၺႃႇ ယူႇလီၵိၼ်ဝၢၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။